သူ သူဢမ်ႇႁဵတ်းမႃးလၢႆဝၼ်းၼႃႇၼႆႉ။ ႁဵတ်းဢီႈသင် ၵွပ်ႈၵၢၼ်ၼႆႉ ႁဝ်းႁဵတ်းၵူႈဝၼ်းၼၼ်ႉၼႄႇ။ မၼ်းၸႂ်ႈ ႁဵတ်းၸိူင်းဢႃႈ ႁဝ်းဝႃႈ။ ဢေႃႈ ႁဵတ်းၸိူင်းဢႃႈ။ ဢိူဝ်ႈ ႁဵတ်းယူႇၶႃႈ ႁဵတ်းယူႇၶႃႈ။ ႁဵတ်းၸိူင်း ပိူၼ်ႈထၢမ်ႁႃၸိူင်းသူၼႆႉ ပိူၼ်ႈလိုမ်းမူတ်းယဝ်ႉၼႆႉ။ ၵေႃႈမၼ်းပေႃးမီးၶၢဝ်းယၢမ်း မၼ်းႁိမ်ၶၢဝ်းယၢမ်းမႃး။ ၵေႃႈႁိမ်ၶၢဝ်းယၢမ်း ဢႃႈ ၵိုတ်းထႅင်ႈလၢႆဝၼ်း သူတေလူင်းပၼ်ပီႈပီႈၶဝ်။ မိူဝ်ႈလႂ်လီ မိူဝ်ႈၽုၵ်ႈလူင်းဢဝ်ၶႃႈၼႃႈ။ မိူဝ်ႈၽုၵ်ႈ။ ၸႂ်ႈၶႃႈ။ ဢဝ်ႁႅင်းဝႆးဝႆးပဵၼ်ၼၼ်လႃႇ။ ၵေႃႈၶတ်းၸႂ်ႁဵတ်းဢဝ်ၼႃႈ။ ဢေႃႈ ႁိမ်ၶၢဝ်းယၢမ်းတႄႉတႄႉၶႃႈၼႃႈ။ တေပဵၼ်ၸိူင်ႉဢီႈသင် မွၵ်ႇလႆႈဝႃႈ။ ႁိုဝ်ဝႃႈ ႁိုဝ် ဢူၺ်းၵေႃႉၶဝ်လၢမ်းတူၺ်း။ ၵဵဝ်ႇလူၺ်ႈလွင်ႈႁၢင်ႈလီဢႃႈ ၵဵဝ်ႇလူၺ်ႈလွင်ႈၵဵင်းတုင်ၶႃႈၼႃႈ။ ဝၢဝ်း ၽႂ်တေႁူႉသိုဝ်ႈပိုၼ်းၵဵင်းတုင်ၼႆၶႃႈၼေႃႈ။ ၸႂ်ႈၶႃႈ။ လွင်းလၢမ်းမႃးတူၺ်း သိုဝ်ႈပိုၼ်းၵဵင်းတုင်ၼႆႉ ပဵၼ်ဢီႈသင်ၼႆၶႃႈၼေႃႈ။ ၸႂ်ႈၶႃႈ။ ပီႈၼေႃႇမိူင်းတေႁဵတ်းပိုၼ်းဢွၵ်ႇမႃးၼႄ ဢူၺ်းၵေႃႉပၼ်ႁႅင်းၶႂ်ႈပိုၼ်းၶႃႈၼႃႈ။ ဢေႃႈၶႃႈ။ ၶႂ်ႈပၼ်ႁႅင်းၶႃႈၼႃႈ မိူဝ်ႈၽုၵ်ႈလူင်းဢဝ်။ ဢႅပ်ႇတေသူမ်ၸႂ်ၵူၼ်းတီႈပႂ်ႉမုင်ႈမွင်းၼေႃႈ ပီႈၼေႃႈ။ ၶႂ်ႈဝႃႈၼၼ် တင်ႈၸႂ်ၼႃႈ တင်ႈၸႂ် တႄႇဝႃႈ ႁဝ်းဢမ်ႇႁူႉဝႃႈ ပဵၼ်မိူဝ်ႈႁိုဝ်ၼၼ်ႉၼႃႇၼေႃႈ။ တႄႇၵေႃႈႁဵတ်း တင်ႈဝၼ်းၼၼ်ႉၶိုၼ်းၼေႃႈ။ ႁဝ်းၵေႃႈလၵ်ႉႁဵတ်းလႆႈၼႃႇ။ ဢေႃႈၶႃႈ။ ၸႂ်ၶႂ်ႈယၢမ်းၵေႃႈဝႃႈ ပီႈပီႈၶဝ်ဝႃႈ ပႂ်ႉပၼ်ႁႅင်း ၶႂ်ႈပိုၼ်းယူႇၼႆၶႃႈဝႃႈ။ ဢေႃႈၶႃႈ။ ယိၼ်းၸူမ်းၼမ်ၶႃႈ။